ၼွင်ႉဝေႇၼႄပၼ် ဢၼ်ၵႄႈမၼ်းၽွင်ႈ ပီႈၵေႃႈတႃးဝႆႉဢေႃႈၼွင်ႉ ၼႆၶႃႈၼႃႇ။ တႃးဝႆႉဢၼ်ယႃႈယႃ ဢၼ်တီႈပႃးသၢၼ်ၶေႇမီႇၼၼ်ႉ ၼႆၶႃႈၼေႃႈ။ ယႃႈယႃၵႄႈၵွင်ႈမၼ်းၵေႃႈ တေပဵၼ်ၼမ်ႉၶႅင်ဢၼ်ၼႆႉၶႃႈၼႃႇ။ ႁဝ်းဢဝ်ၼမ်ႉသႂ်ႇၼႆၶႃႈၼႃႇ တေမီးၵၢၼ်ႁူမ်ႇမၼ်းၸိူင်ႉၼႆၶႃႈၼေႃႈ။ ဢူး ၼမ်ႉႁွၵ်ႇမႃး ၵေႃႈႁဝ်းလၢင်ႉပၼ်ၵွၵ်းသႅၼ်ႈသႅၼ်ႈၼႆၵေႃႈ တေႁႂ်ႈမၼ်းပဵၼ်ၼမ်ႉၶႅင်ၵွၼ်ႇၼႆၶႃႈၼေႃႈ။ ဢလူဝ်း ဝႃႈ ပေႃးဝႃႈႁဝ်းပဵၼ်သူႇၵႃႈသူႇယဵၼ်းလႄႈ ၽႄႈၼႃႈဝႆႉ ပဵၼ်ပၼ်ႁႃၼႃႈၶူမ်း ၽိတ်းယႃႈယႃသၢၼ်ၶေႇမီႇၼႆ ဢဝ်ၼမ်ႉၶႅင်ထူဝ်းပၼ်ၼႃႈၼႆၶႃႈၼႃႇ။ ၵၢၼ်တီႈဢမ်ႇသဵင်ႈငိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းလွတ်ႈၽေး မၼ်းတေႁဵတ်းႁႂ်ႈဢၼ်ၶူမ်းဢၼ်ယဵၼ်းႁဝ်း လူတ်းယွမ်းၼႆၶႃႈ။ ယဝ်ႉၵေႃႈ တီႈၼၼ်ႈ မိူဝ်ႈၵွၼ်ႇၶဝ်တေမီးယႃႈၵႄႈၵွင်ႈမၼ်းၼႆၶႃႈၼႃႇ။ ပေႃးဝႃႈၶႂ်ႈႁူႉလွၵ်းလၢႆးမၼ်း တႄႉတႄႉတေႃးတေႃးၼႆ ထိုင်တၵ်ႉထၢမ်မႃးပၼ်တီႈၶေႃႈၵႂၢမ်းသုၼ်ႇတူဝ်ၼွင်ႉမိူဝ်ႈၵွၼ်ႇၼႆၶႃႈ။ ၶူဝ်းၶွင်ဢမ်ႇပေႃးၵိုတ်းၼမ်ၼေႃႈၼႆၶႃႈၼႃႇ။ ၼႆႉၶႃႈ ၵူၼ်းၶၢႆၼႃႈ ၵူၼ်းၶၢႆယႃႈယႃသိဝ် သမ်ႉဢွၵ်ႇသိဝ်ၼႆလႄႈ ယႃႇဝႃႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼၢင်းယိင်းႁဝ်း 1 လိူၼ် 1 ပွၵ်ႈၼႆ ပေႃးဝႃႈ ႁူဝ်လိူၼ်ႁဝ်းၸမ်မႃးၼႆ မၼ်းမေႃဢွၵ်ႇသိဝ်ၼႆၶႃႈၼႃႇ။ မၼ်းတေၵေႃႈဢွၵ်ႇၼိုင်ႈတုမ်ႇသွင်တုမ်ႇ ၸိူင်ႉၼႆၵၼ်ၼႃႇ။ ပေႃးဝႃႈ ႁူဝ်လိူၼ်ႁဝ်းမႃးယဝ်ႉၼႆၵေႃႈ မၼ်းၵေႃႈဢမ်ႇမီးယဝ်ႉၼႆၶႃႈၼႃႇ။